မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇ ၶိုတ်းတၼ်းႁဝ်းၶႃႈတင်းသဵင်ႈယူႇၶႃႈ။ မိူဝ်ႈၼႆႉ ႁူပ်ႉထူပ်းၵၼ် ၼႂ်းယၢမ်းၵၢင်ၼႂ် ဝၼ်းထီႉ 29 လိူၼ်ၸူႇလၢႆႇ ပီ 2022 လိူၼ် 9 မႂ်ႇ 2 ၶမ်ႈ ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းသုၵ်းၼႆၶႃႈလႄႈ ႁူပ်ႉထူပ်းၵၼ်တင်းသၢမ်ႁူဝ်ၶေႃႈၶၢဝ်ႇၼႆၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းၶၢင် KIA ၶဝ်ႈတိုၵ်းယိုဝ်းတပ်ႉပၢင်သဝ်း ပျီႇတူႉၸိတ်ႉ ဝူႇႁၢၼ်ႇ ၽၢႆႇသိုၵ်းပျီႇတူႉၸိတ်ႉ လူႉတၢႆႁူၵ်းၵေႃႉ တိူဝ်ႉမၢတ်ႇၸဵပ်း 20 ၵေႃႉ။ ၽူႈမီးပုၼ်ႈၽွၼ်း KIA ၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈဝၼ်းထီႉ 28 လိူၼ်ၸူႇလၢႆႇ ယၢမ်းပွတ်းၼႂ်ၼၼ်ႉ တပ်ႉသိုၵ်းလွတ်ႈလႅဝ်းသဝ်းၶေႃၶၢင် KIA ႁူမ်ႈၸုမ်းၵႅတ်ႇၶႄၵူၼ်းမိူင်း PDF ၶဝ်ႈတိုၵ်းယိုဝ်းတီႈတပ်ႉပၢင်သဝ်းသိုၵ်းၵူၼ်းမိူင်း ပျီႇတူႉၸိတ်ႉ ဝူႇႁၢၼ်ႇ ဢၼ်မီးၼႂ်းၸႄႈဝဵင်းဝၢႆးမေႃႇသေ ၽၢႆႇသိုၵ်းၵူၼ်းမိူင်း ပျီႇတူႉၸိတ်ႉ လူႉတၢႆႁူၵ်းၵေႃႉ တိူဝ်ႉမၢတ်ႇၸဵပ်း ဢမ်ႇယွမ်း 20 ၵေႃႉ ဝႃႈၼင်ႇၼႆ။ ယဝ်ႉ သိုပ်ႇလၢတ်ႈၼႄထႅင်ႈဝႃႈ ၼႂ်းတပ်ႉပၢင်သဝ်းၼၼ်ႉ ႁၼ်တူဝ်တၢႆလုၵ်ႈသိုၵ်းၵူၼ်းမိူင်း ပျီႇတူႉၸိတ်ႉ ႁူၵ်းၵေႃႉ ဢမ်ႇတၢႆသေ တိူဝ်ႉမၢတ်ႇၸဵပ်းသမ်ႉ မွၵ်ႈ 20 ၵေႃႉဢေႃႈ။ လုၵ်ႈသိုၵ်းၸိူဝ်းဢၼ်တိူဝ်ႉမၢတ်ႇၸဵပ်းၸိူဝ်းၼၼ်ႉၵေႃႈ လႆႈသူင်ႇတူဝ်ၶဝ် ၵႂႃႇယူတ်းယႃတီႈႁူင်းယႃလူင် ဝဵင်းၸေႇၼႃးယဝ်ႉၶႃႈဢေႃႈ။ ႁဝ်းၶႃႈၶဝ်ႈတိုၵ်းထိုင်တီႈၵိတ်ႉလၢၼ်ႇ ပႂ်ႉယၢမ်းၶဝ်ၵွၼ်ႇ။ ၼွၵ်ႈလိူဝ်ၼၼ်ႉ ဢၼ်ၸုတ်ႇၽဝ်တပ်ႉပၢင်သဝ်းၶဝ်သေတႃႉ ယွၼ်ႉပဵၼ်ၼႂ်းၵၢင်ဝၼ်းလႄႈ ဢမ်ႇၸၢင်ႈၸုတ်ႇၽဝ် ဝႃႈၼင်ႇၼႆ။ ၼႂ်းပၢင်တိုၵ်းပွၵ်ႈၼႆႉ တင်းသွင်ၽၢႆႇ မီးလွင်ႈပိုတ်းယိုဝ်းၵၼ် ႁိုင်မွၵ်ႈ 1 ၸူဝ်ႈမူင်းသေ ၽၢႆႇ KIA ႁူမ်ႈၸုမ်း PDF ၶဝ် သိမ်းလႆႈပႃး ၶိူင်ႈၵွင်ႈၵၢင်ႇၵမ်ႈၽွင်ႈၼႆယဝ်ႉ။ လွင်ႈတၢင်းဢၼ်လႆႈၶဝ်ႈတိုၵ်းတပ်ႉပၢင်သဝ်းသိုၵ်းၵူၼ်းမိူင်း ပျီႇတူႉၸိတ်ႉ ဝူႇႁၢၼ်ႇ ပွၵ်ႈၼႆႉ ပဵၼ်လွင်ႈတွပ်ႇတႅၼ်း လွင်ႈဢၼ်သိုၵ်းၵူၼ်းမိူင်း ပျီႇတူႉၸိတ်ႉ ဢဝ်ဢဵၼ်ႁႅင်းသိုၵ်းတင်းၼမ်သေ ၶဝ်ႈတိုၵ်းယိုဝ်းတပ်ႉၵွင်သၢမ် ယူႇၽၢႆႇတႂ်ႈၵုမ်းၵမ် တပ်ႉသိုၵ်းလွတ်ႈလႅဝ်းသဝ်းၶေႃၶၢင် KIA တပ်ႉၸုမ်း 5 ၼႂ်းလိူၼ်ၼႆႉၼၼ်ႉ ၼႆယူႇယဝ်ႉ။ ၵူၼ်းမိူင်းၸိူဝ်းယူႇႁိမ်းႁွမ်းတပ်ႉပၢင်သဝ်း ဝူႇႁၢၼ်ႇ ၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ယွၼ်ႉသိုၵ်းၶၢင် KIA ၶဝ်ႈတိုၵ်းယိုဝ်းထိုင်ၼႂ်းတပ်ႉလႄႈ ဢၼ်တၢႆၵေႃႈတၢႆ ဢၼ်ဢမ်ႇတၢႆၵေႃႈ လႆႈတၢင်းမၢတ်ႇၸဵပ်းယဝ်ႉၶႃႈ။ လႆႈႁၼ်လုၵ်ႈသိုၵ်းၵူၼ်းမိူင်းၵမ်ႈၽွင်ႈ လႅၼ်ႈပၢႆႈမိူၼ်မူမိူၼ်မႃၶႃႈဢေႃႈ ဝႃႈၼင်ႇၼႆ။ တပ်ႉပၢင်သဝ်းသိုၵ်းၵူၼ်းမိူင်း ဝူႇႁၢၼ်ႇၼႆႉ မီးၼိူဝ်ႁိမ်းသဵၼ်ႈတၢင်းၵႃး ၽၢႆႇၼိူဝ်ၵၢတ်ႇ တိတ်းၸပ်းၵၼ်တင်းလုမ်းၽၢႆႇဢုပ်ႉပိူင်ႇသေ မီးသိုၵ်းၵူၼ်းမိူင်းၸမ်မွၵ်ႈ 40 ၵေႃႉ ယူႇသဝ်းဝႆႉၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ငဝ်းလႅင်းႁုင်ႈမႂ်ႇ ဢွၵ်ႇၼႄ မီးဝႆႉၼင်ႇၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသွင် ငဝ်ႈၸိုင်ႈလွႆတႆးလႅင်း ၸတ်းႁဵတ်းဝၼ်းၵိူတ်ႇ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းၸိုင်ႈထႆး ပႃးထီႉ 10။ ငဝ်ႈၸိုင်ႈလွႆတႆးလႅင်း ၸတ်းႁဵတ်းပၢင်ႁူမ်ၸူမ်းဝၼ်းၵိူတ်ႇ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းၸိုင်ႈထႆး ပႃးထီႉ 10 ဢႃႇယုၶွပ်ႈထူၼ်ႈ 70 ဝႃႇသႃႇ တီႈငဝ်ႈၸိုင်ႈလွႆတႆးလႅင်း ဝႃႈၼႆ။ မိူဝ်ႈဝၼ်းထီႉ 28 လိူၼ်ၸူႇလၢႆႇ ပီ 2022 လိူၼ် 9 မႂ်ႇ 1 ၶမ်ႈ ပီတႆး 2116 ၼီႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႆႈၸတ်းႁဵတ်းပၢင်ႁူမ်ၸူမ်းဝၼ်းၵိူတ်ႇ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းၸိုင်ႈထႆး ပႃးထီႉ 10 ဢႃႇယုၶွပ်ႈထူၼ်ႈ 70 ဝႃႇသႃႇ တီႈပၢင်ႁူမ် ၶုၼ်သၢင်ႇတူၼ်ႈႁုင်း ငဝ်ႈၸိုင်ႈလွႆတႆးလႅင်းသေ မီးႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၸွမ်သိုၵ်းလူင် ယွတ်ႈသိုၵ်းလႄႈ ၸွမ်သိုၵ်းၸၢႆးယီႈ ၵႅမ်ႁူဝ်ပဝ်ႈၼိုင်ႈ RCSS၊ ၸွမ်ႁၢၼ်ၶိူဝ်းငိုၼ်း ၵႅမ်ႁူဝ်ပဝ်ႈသွင် RCSS ဢိၵ်ႇ ၽူႈယႂ်ႇၵူၼ်းလူင်လႄႈ ၵူၼ်းမိူင်းၵူၼ်းသိုၵ်း ၶိုၼ်ႈႁွတ်ႈတင်းၼမ် ဝႃႈၼင်ႇၼႆ။ ပၢင်ႁူမ်ၸူမ်းဝၼ်းၵိူတ်ႇ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းၼႆႉ တႄႇၸတ်းႁဵတ်းၵႂႃႇ ၼႂ်းၶၢဝ်းယၢမ်း 16 မူင်းသေ ထိုင် 16:10 ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင် ယွတ်ႈသိုၵ်း လူႇဢုပ်ႇငိုၼ်းဢုပ်ႇၶမ်း ပိုတ်ႇလူႇဢုပ်ႇမွၵ်ႇ သိုပ်ႇၸပ်းတဵၼ်း ယွၼ်းသူးတိူင်ႇၵၢဝ်ႇထိုင် ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းၸိုင်ႈထႆးလႄႈ သိုပ်ႇပိုတ်ႇၽဵင်းၵႂၢမ်း သတူႇရီမႁႃႇရႃႇၸႃႇ ရတ်ႉၸၵၢၼ်ႇထီႉ 10 သေ ၽူႈယႂ်ႇၵူၼ်းလူင် ဢိၵ်ႇ ၵူၼ်းသိုၵ်းၵူၼ်းမိူင်း ဢွၼ်ၵၼ်ၼပ်ႉယမ် ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းၸိုင်ႈထႆးၵႂႃႇ။ ဝၢႆးသေၼၼ်ႉ သိုပ်ႇလူႇတၢၼ်းယၢတ်ႇၼမ်ႉသေ ပၢင်ၵျေႃႇယဝ်ႉတူဝ်ႈၵႂႃႇ ယၢမ်း 16:30 ၼႆယဝ်ႉ။ မိူဝ်ႈၵူႈပီပီပူၼ်ႉမႃးၼႆႉၵေႃႈ ပေႃးထိုင်မႃးဝၼ်းၵိူတ်ႇ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းလႄႈသင် ဝၼ်းၵိူတ်ႇၼၢင်းႁေႃၶမ်းလႄႈသင် ယူႇတီႈမုၵ်ႉၸုမ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႆႈၸတ်းႁဵတ်းပၢင်ၵျေႃႇ ႁူမ်ၸူမ်းၸွမ်းၵူႈပီပီ ၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ တႆးလွတ်ႈလႅဝ်း ဢွၵ်ႇၼႄ မီးဝႆႉၼင်ႇၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းလွႆ TNLA လႄႈ PDF ႁူမ်ႈၵၼ်သေ လေႃႇတိုၵ်းသိုၵ်းမၢၼ်ႈ တီႈဢိူင်ႇၵၢတ်ႇလၵ်းၵႂၢႆး ၸႄႈဝဵင်းၼွင်ၶဵဝ် ႁၢဝ်ႈႁႅင်း။ ဝၼ်းထီႉ 28 ပီ 2022 ၼႆႉ ၸုမ်း TNLA လႄႈ PDF ႁူမ်ႈၵၼ်သေ လေႃႇတိုၵ်းၶွင်ႇသီႇသိုၵ်းမၢၼ်ႈ တီႈၼႂ်းဢိူင်ႇၵၢတ်ႇလၵ်းၵႂၢႆး ၸႄႈဝဵင်းၼွင်ၶဵဝ် ၸႄႈတွၼ်ႈၵျွၵ်ႉမႄး တင်းသွင်ၽၢႆႇ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႆႉ ဝႃႈၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈတီႈငဝ်းလႅင်းႁုင်ႈမႂ်ႇဝႃႈ မိူဝ်ႈၼႆႉ တၢင်းႁဝ်းၼႆႉ သဵင်ၵွင်ႈတႅၵ်ႇယဝ်ႉၶႃႈ။ မိူဝ်ႈယၢမ်းၵၢင်ဝၼ်း ၸမ်တဵင်ႈ 11:40 ၼႆႉ ပဵၼ်ၸုမ်း TNLA လႄႈ PDF ႁူမ်ႈၵၼ်သေ လေႃႇတိုၵ်းၶွင်ႇသီႇသိုၵ်းမၢၼ်ႈ ႁၢဝ်ႈႁႅင်း တီႈတၢင်းၸဵင်ႇႁွင်ႇဝၼ်းဢွၵ်ႇ ဝၢၼ်ႈၼႃးၵႅင်း ဢိူင်ႇၵၢတ်ႇလၵ်းၵႂၢႆး ၸႄႈဝဵင်းၼွင်ၶဵဝ် ၸႄႈတွၼ်ႈၵျွၵ်ႉမႄးၼႆႉၶႃႈဢေႃႈ ဝႃႈၼင်ႇၼႆ။ ယဝ်ႉ သိုပ်ႇလၢတ်ႈၼႄထႅင်ႈဝႃႈ ယွၼ်ႉၺႃးသိုၵ်းမၢၼ်ႈ ၸႂ်ႉၶျေႃးတၢင်းၵႃးလႄႈ ၵူၼ်းတႃႇသီႇၵေႃႉလႄႈ ၵူၼ်းမိူင်းၵေႃႉၼိုင်ႈ ထုၵ်ႇယိုဝ်းၺႃးတီႈပိမ်ႉသေ မၢတ်ႇၸဵပ်းႁၢဝ်ႈႁႅင်းဝႆႉ။ ပၢင်တိုၵ်းဢၼ်ႁၢဝ်ႈႁႅင်းတႄႉ တေပဵၼ်ယူႇၶိုင်ႈၸူဝ်ႈမူင်းၼႆႉၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၵေႃႈ သဵင်ၵွင်ႈၶဝ် တႅၵ်ႇတႅၵ်ႇယဵၼ်ယဵၼ် တေႃႇထိုင် 1 မူင်းၸိူဝ်းၼႆႉၵေႃႈ တိုၵ်ႉငိၼ်းသဵင်ၵွင်ႈလႄႈ မၢၵ်ႇၶဝ်ယူႇၶႃႈ။ သိုပ်ႇသေၼၼ်ႉ တေပဵၼ်ၸိူင်ႉႁိုဝ်မႃးထႅင်ႈၼႆတႄႉ ပႆႇလႆႈႁူႉ ဝႃႈၼႆ။ ၽၢႆႇသိုၵ်းမၢၼ်ႈတႄႉၵေႃႈ လုၵ်ႉဢဝ်တီႈပၢင်ႇဢူး သိုပ်ႇၽိူမ်ႉထႅမ်ႁႅင်းသိုၵ်းမႃးထႅင်ႈ 400 ပၢႆ မႃးထိုင်သေ မႃးမီးဝႆႉတီႈဝၢၼ်ႈႁူဝ်ၶူဝ်ၼႆႉ လႆႈငိၼ်းၼင်ႇၼႆၶႃႈ။ ယဝ်ႉ သိုၵ်းမၢၼ်ႈၵေႃႈ မီးတဵမ်ဝႆႉ ဝၢၼ်ႈလူင်ၶၢၼ်သေဢမ်ႇၵႃး ၸွမ်းလွႆဝၼ်းဢွၵ်ႇ ဝၢၼ်ႈပဵင်းဢွႆႈ ၸိူဝ်းၼၼ်ႉ လၢႆလၢႆလွႆၵေႃႈ ပဵၼ်သိုၵ်းမၢၼ်ႈၵႂႃႇမူတ်းယဝ်ႉ။ တေပဵၼ်ၸိူင်ႉႁိုဝ်မႃးၼႆၼၼ်ႉ လူဝ်ႇသိုပ်ႇပေႃႉတူၺ်းၵွၼ်ႇ။ ပၢင်တိုၵ်းၼႆႉတႄႉ လွင်ႈမၢတ်ႇၸဵပ်း တင်းသွင်ၽၢႆႇတႄႉ ဢမ်ႇပႆႇလႆႈႁူႉၸွမ်းႁူဝ်ယွႆႈမၼ်း ဝႃႈၼင်ႇၼႆ။ မိူဝ်ႈဝၼ်းထီႉ 25 လိူၼ်ၸူႇလၢႆႇ ပီ 2022 ပူၼ်ႉမႃးၼႆႉၵေႃႈ ယၢမ်းဝၢႆးဝၼ်း 3 မူင်းၼၼ်ႉ ၸုမ်းသိုၵ်းလွႆ TNLA လႄႈ PDF ႁူမ်ႈၵၼ်သေ တင်းသိုၵ်းမၢၼ်ႈ လႆႈပဵၼ်ပၢင်တိုၵ်းၵၼ် တီႈဝၢၼ်ႈႁူဝ်ၶူဝ် ၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇ ႁၢဝ်ႈႁႅင်းလႄႈ မၢၵ်ႇၵွင်ႈတိူဝ်ႉၸပ်းၺႃး ၸဝ်ႈသင်ႇသွင်ပႃး လႆႈတၢင်းမၢတ်ႇၸဵပ်း ၸွမ်းၼႂ်းၵႄႈပၢင်တိုၵ်းၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈ။ မႂ်ႇသုင်တင်းသဵင်ႈၶႃႈ။